မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 9 4 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်လၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄပီႈၼွင်ႉၵေႃႈၵႂႃႇၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေမီးဢၼ်တီႈဝႃႈ မႃးထႅင်ႈယဝ်ႉၶႃႈၼႃႇ ၼႂ်းၸႄႈဝဵင်းလၢႆးၶႃႈ ပဵၼ်ၼႄၸပ်း မိူင်းၼွင်လႄႈလၢႆးၶႃႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေမီးမႃးထႅင်ႈ ၼႂ်းဢိူင်ႇပၢင်သၢင်း ၼႂ်းဢိူင်ႇပၢင်သၢင်းၼႆႉ တေပဵၼ် ၼႂ်းၸႄႈဝဵင်းလၢႆးသႃႇ ၼႂ်းၸႄႈဝဵင်းလၢႆးၶႃႈၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းၸႄႈဝဵင်းလၢႆးၶႃႈၼႆႉၼႆႉ မိူၼ်ၸိူင်ႉၼင်ႇ ပူႇႁဵင် ၼႂ်းဢိူင်ႇပၢင်သၢင်းၼႆႉ ၼႂ်းဢိူင်ႇဝၢၼ်ႈပၢင်ႇ ပၢင်သၢင်း ဢၼ်ဝႃႈၼႆႉ ပဵၼ်ၸႂ်ၶူဝ်းၶဵဝ် လႄႈ ပေႉၵိၼ်ၵူၼ်းမိူင်း ဢၼ်ၼႆႉ ၸိုဝ်ႈႁွင်ႉဝႃႈ လုင်းႁဵင်ဢိင်ႇတႃႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈၼႆ ဢၼ်ၵႂႃႇယူႇဝႆႉၼႂ်းၶူဝ်းၶဵဝ်ၼႆႉ ႁဵတ်းသင်လႄႈ သမ်ႉၸႂ်ႉဢႃႇၼႃႇမိူၵ်ႈ ႁဵတ်းတိုၵ်းတေႃႇၵူၼ်းမိူင်းၸိူင်ႉၼႆယူႇ ၶိူဝ်းၶိူဝ်းယႂ်ႇယႂ်ႇ။ ၵမ်းၼႆႉ တေမီးမႃးထႅင်ႈ ဢၼ်ပဵၼ်ၽၵ်းၵႃႈၵူၼ်းမိူင်း ယူႇၼႂ်းဢိူင်ႇဝၢၼ်ႈပၢင်ႇ ပၢင်သၢင်းၼႆႉၵူၺ်းၼင်ႇၵဝ်ႇ လႆႈၵႂႃႇႁဵတ်းသိုၵ်းၶူဝ်းၶဵဝ်သေ ၽိူဝ်ႇၵႂႃႇႁဵတ်းသိုၵ်းၶူဝ်းၶဵဝ်ယဝ်ႉၵေႃႈ မိူၵ်ႈလိူင်ႇတေႃႇသိုၵ်းမႂ်ႇ လႄႈ ပေႃႈမႄႈပီႈၼွင်ႉၵူၼ်းမိူင်း ႁၢဝ်ႈႁၢဝ်ႈႁႅင်းႁႅင်း ဢၼ်ၼႆႉယဝ်ႉၶႃႈ။ ၵွပ်ႈၼၼ်လႄႈ ၼႂ်းၸႄႈဝဵင်းလၢႆးၶႃႈၵေႃႈ ဢွၵ်ႇမႃးထႅင်ႈယဝ်ႉၶႃႈ ၼႃႇ။ ၵူၺ်းၵႃႈ ဝၢၼ်ႈပၢင်ႇ ပၢင်သၢင်း ဢၼ်ဝႃႈၼၼ်ႉ မီးၽၢႆႇလႂ် ၸႄႈဝဵင်းလၢႆးၶႃႈတႄႉၵေႃႈ ၶႃႈၵေႃႈဢမ်ႇႁူႉၶႃႈၼေႃႈ။ ဢၼ်ၼႆႉ ပီႈၼွင်ႉလၢႆးၶႃႈၶဝ်ၶႃႈ တေႁူႉလီသေပိူၼ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပဵၼ်ၸႂ်ၶူဝ်းၶဵဝ်လႄႈ ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်းယူႇၼႆႉ ဢၼ်ပဵၼ်ပူႇၵၢင်ႉဝၢၼ်ႈၵုင်းယိုဝ်ႉ ၸိုဝ်ႈႁွင်ႉလုင်းၶမ်း ဢၼ်ၼႆႉၵေႃႈ ပဵၼ်သိုၵ်းၶူဝ်းၶဵဝ်ၶႃႈ။ ဢမ်ႇၸႂ်ႈပဵၼ်ၸႂ်ၶူဝ်းၶဵဝ်ၶႃႈၼႃႇ။ ပူႇၵၢင်ႉဝၢၼ်ႈၵုင်းယိုဝ်ႉၼႆႉ ပဵၼ်ၵူၼ်းသိုၵ်းၼႂ်းတပ်ႉသိုၵ်း SSPP သေ မႃးပဵၼ်ပူႇၵၢင်ႉၼႂ်းဝၢၼ်ႈၵုင်းယိုဝ်ႉ။ ဢၼ်ၼႆႉၵေႃႈ ထူၼ်ႈယဝ်ႉၶႃႈ။ လွင်ႈပေႉၵိၼ်ၵူၼ်းမိူင်း လွင်ႈဢမ်ႇၸွႆႈထႅမ်ၵူၼ်းမိူင်း လွင်ႈႁဵတ်းမိူၵ်ႈလႄႈ ဢမ်ႇၵမ်ႉထႅမ်ၵူၼ်းမိူင်းၼႆႉၼႆ လုင်းပူႇၵၢင်ႉၶမ်းဝၢၼ်ႈၵုင်းယိုဝ်ႉၼႆႉၵေႃႈ ထူၼ်ႈယဝ်ႉၼႆၶႃႈ။ မိူဝ်ႈဢွၼ်တၢင်းၼႆႉ ပဵၼ်ၸိူင်ႉႁိုဝ်ၼႆ ပီႈၼွင်ႉၶဝ်ၵႂႃႇလဵပ်ႈႁဵၼ်းတူၺ်း လွင်ႈတၢင်းဢၼ်ပဵၼ်တႄႉမီးတႄႉ ၼႃႇ၊ လွင်ႈတၢင်းဢၼ်ပဵၼ်တႄႉမီးတႄႉ ၼႂ်းလုင်းႁဵင်ဢိင်ႇတႃႇ လႄႈ ၸၢႆးထၵ်ႉသိင်ႇ ဢၼ်ၶဝ်လႆႈလူင်းၶၢဝ်ႇၵႂႃႇ မိူဝ်ႈပီပူၼ်ႉမႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းယၢမ်းမၼ်း တီႈဢၼ်ၶဝ်ႁဵတ်းယူႇၼႆႉၼႆႉ လွင်ႈၶဝ်ၸိူဝ်းၼႆႉ မၼ်းတေႁဵတ်းၸိူင်ႉႁိုဝ်ၵႂႃႇတႄႉတႄႉၼႆႉ ၶႃႈႁဝ်းၵေႃႈဢမ်ႇပွင်ႇၸႂ်ၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်မိူင်း ၵၢၼ်သိုၵ်း ၵၢၼ်တိုၵ်းတႆးတေႃႇတႆးၼႆႉ မၼ်းဢမ်ႇၵိုတ်းဢမ်ႇလိုဝ်ႈလႆႈလႄႈ ၵမ်ႈၽွင်ႈဝႃႈ ႁဵတ်းသင်လႃႇ ၸၢႆးဝၼ်း ပေႉမေႃလႃႇ ပေႉမေႃဝႃႈႁင်းပိူၼ်ႈလႃႇၼႆ သင်သူၸဝ်ႈၵႂႃႇတုၵ်းယွၼ်းႁႂ်ႈၶဝ်ၸိူဝ်းၼၼ်ႉ ဢမ်ႇမိူၵ်ႈတေႃႇၵူၼ်းမိူင်းႁဝ်းၶႃႈတႄႉ ၵဝ်ၶႃႈတေၶုပ်ႉဝႆႈသူၸဝ်ႈၵွၼ်ႇၶႃႈၼႃႇ။ ဢၼ်ပၼ်တၢင်းႁၼ်ထိုင်မႃးတီႈၶႃႈႁဝ်းၸၢႆးဝၼ်းၼႆႉၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်းၶႃႈ။ ၵူၺ်းၵႃႈ ၶႃႈႁဝ်းသမ်ႉပဵၼ်ၽၵ်းၵႃႈၵူၼ်းမိူင်းၵေႃႉၼိုင်ႈလႄႈ ဢၼ်ပိူၼ်ႈႁဵတ်းႁင်းၵူၼ်းမိူင်းႁဝ်း ဢၼ်ပိူၼ်ႈႁဵတ်းႁင်းၽၵ်းၵႃႈၵူၼ်းမိူင်းႁဝ်းၶႃႈလႄႈ ဢၼ်ၵဝ်ၶႃႈလၢတ်ႈၵႂႃႇၼႆႉ မၼ်းၵႂႃႇတုမ်ႉတိူဝ်ႉပႃးၸိူဝ်ႉၶိူဝ်းသူၸဝ်ႈၶႃႈႁႃႉၼႆ ၶႃႈႁဝ်းဢမ်ႇႁူႉၶႃႈၼေႃႈ။ သင်ဝႃႈၵႂႃႇတုမ်ႉတိူဝ်ႉပႃးၸိူဝ်ႉၶိူဝ်းသူလႄႈ ၽိတ်းၸႂ်ၼႆၵေႃႈ ယွၼ်းၼွမ်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဵတ်းမိူၵ်ႈ ႁဵတ်းမိူၵ်ႈတေႃႇၵူၼ်းမိူင်းလႄႈ မိူၵ်ႈလိူင်ႇတေႃႇပီႈၼွင်ႉၸၢဝ်းၶိူဝ်းတႆးႁဝ်းၶႃႈၼၼ်ႉၼႆႉ ႁႂ်ႈမွၵ်ႇလၢတ်ႈပႃးလုၵ်ႈလၢၼ်ၸိူဝ်ႉၶိူဝ်းပီႈၼွင်ႉသူၽွင်ႈ ဢၼ်ႁဝ်းပဵၼ်တႆးၼႆႉ ယႃႇပေၵိၼ်ပိူၼ်ႈၼႆ ဢၼ်ၼၼ်ႉၶႃႈႁဝ်းၵေႃႈယိၼ်းၸူမ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ ပဵၼ်လွင်ႈတႄႉတင်းလၢႆလၢႆၶႃႈ။ ဢမ်ႇၸႂ်ႈဝႃႈၶႃႈႁဝ်းဢမ်ႇလၢတ်ႈလွင်ႈတႄႉ။ မိူင်းတႆးပွတ်းႁွင်ႇ ႁၢမ်းယွၼ်ႉၽႂ်ၼႆႉ ႁၢမ်းယွၼ်ႉၶူဝ်းလၢႆးဝႃႈ ပေႃးမႃးဢုပ်ႇၵူၺ်း ပေႃးမႃးဢုပ်ႇတူၺ်းၼႂ်းၸုမ်းၶူဝ်းၶဵဝ်တႄႉၼေႃႈ ႁၢမ်းယွၼ်ႉၶူဝ်းလၢႆး တေငဝ်ႁဵတ်းပဵၼ်ဝႃႈ ၵႂၢမ်းၵူၼ်းငိူဝ်ႈဢၼ်ဝႃႈၼႆႉ လၢတ်ႈၸိူင်ႉႁိုဝ်ၵေႃႈ ပဵၼ်ၸိူင်ႉၼၼ်ၶႃႈ။ ၵူၺ်းၵႃႈ ႁဝ်းႁၼ်ယူႇၼႃႇ ၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ်လႃႇ တွင်ႇပႃႇႁူႉတူဝ်လီႁိုဝ် ၶၢင်ၵေႃႈယိုဝ်း RCSS၊ TNLA ၵေႃႈယိုဝ်း RCSS၊ MNDAA ၵေႃႈယိုဝ်း RCSS၊ ဝႃႉ UWSA ၵေႃႈယိုဝ်း RCSS၊ SSPP ၵေႃႈယိုဝ်း RCSS။ ၼႂ်းဝၼ်းမိူဝ်ႈၼႆႉ လၢႆလၢႆၸုမ်းသေ မုင်ႈႁၼ်ဝႃႈ RCSS ၼႆႉ ပဵၼ်ၽူႈၶဵၼ်တၢင်းပိုၵ်း။ ၵူၺ်းၵႃႈ ၸုမ်းသိုၵ်းမိူၵ်ႈ ဢၼ်ယၢမ်ႈၸွႆႈထႅမ်ၵၼ်ယူႇၸိူဝ်းၼၼ်ႉ မီးၽႂ်လႆႈလီလႃႇၼႆ။ ၼႂ်းဝၼ်းမိူဝ်ႈၼႆႉ ၶႃႈႁဝ်းမႃးတူၺ်း ၸွမ်းငဝ်းလၢႆးမိူင်းတႆးပွတ်းႁွင်ႇ ဢၼ်ဢဝ်ၸႂ်ၵူၼ်းမိူင်းလႄႈ ၼင်ႇႁိုဝ်ၵူၼ်းမိူင်း တေၵမ်ႉထႅမ်ပၼ်ႁႅင်းၶဝ်ၼၼ်ႉ မီးသိုၵ်းၵူဝ်းၵၢင်ႉ MNDAA ဢၼ်ၶႄႇမုၼ်လင်ဝႆႉလႄႈ ဢဝ်လွင်ႈတၢင်းၵၢဝ်ႇၼႄ ၸုမ်းၼႆႉ တႃႇတေလႆႈႁဵတ်း တေလႆႈဢဝ်ၸုမ်းၵူဝ်းၵၢင်ႉၼႆႉ ႁဵတ်းၶီႈၶႃႈၸႂ်ႉၶႄႇၵႂႃႇထႅင်ႈၼၼ်ႉၼႆ ပိူၼ်ႈဢဝ်ၸုမ်းၵျႃႉၽႅၼ်ႉၼႆႉမႃးႁေ မႃးၺွပ်းဢဝ်ၶႄႇ ၼႂ်းၼႃႈတီႈလဝ်ႉၵႆႇ ႁိုဝ် ၼႂ်းၼႃႈတီႈသိုၵ်းၵူဝ်းၵၢင်ႉၵုမ်းၵမ်ဝႆႉၼၼ်ႉၼႆ။ ဢၼ်ၼႆႉ ပိူၼ်ႈမိပ်ႇငႅၼ်းႁႂ်ႈသိုၵ်းၵူဝ်းၵၢင်ႉၼၼ်ႉႁဵတ်းၶဝ် တွင်းႁူႉလီပွင်ႇလႄႈ ၼႂ်းဝၼ်းမိူဝ်ႈၼႆႉ သိုၵ်းၵူဝ်းၵၢင်ႉၼၼ်ႉ ဢမ်ႇၶႂ်ႈယူႇႁူမ်ႈတႆးမၢၼ်ႈယဝ်ႉ။ ၵူၺ်းၵႃႈဝႃႈ မၼ်းတေလႆႈဢုပ်ႉပိူင်ႇၼႃႈတီႈ မိူၼ်ၸိူင်ႉၼင်ႇ မိူင်းလႃးၼႆႉ ပၢင်သၢင်းၼႆႉ ဢၼ်ၼႆႉ ၸုမ်း MNDAA ႁိုဝ် သိုၵ်းၵူဝ်းၵၢင်ႉၼႆႉ တိုၼ်းတေလႆႈၼႄႉၼွၼ်းၶႃႈ။ လိူဝ်သေၼၼ်ႉ ၸုမ်းသိုၵ်းၶၢင် ၸုမ်းသိုၵ်း TNLA ၸုမ်း SSPP ၼႆႉ ယႃႇပေၼွၼ်းၽၼ်ၶႃႈ။ သူသၢမ်ၸုမ်းၼႆႉ ပဵၼ်ၶီႈၶႃႈပိူၼ်ႈဝႆႉၼႃႇ။ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈၶႂ်ႈတွၵ်ႇသူ ဢၼ်မၢၼ်ႈလႆႈယူႇ ၼႂ်းဝၼ်းမိူဝ်ႈၼႆႉ တွင်းသူႁူႉၼႆႉ ၽႂ်တေလႆႈၼမ်ႉမျၢတ်ႈမၼ်း။ ပေႃးပႆႇႁူႉတီႈပွင်ႇမၼ်းၵေႃႈ ၶႃႈတေလၢတ်ႈဢဝ်ၵုသူဝ်ႇမၼ်းၵေႃႈလႆႈ။ ဢၼ်ၼႆႉ ပေႃႈမႄႈပီႈၼွင်ႉလွႆႁဝ်းၶႃႈ ဢၼ်ပဵၼ်ၽၵ်းၵႃႈၵူၼ်းမိူင်း ယႃႇၸႂ်လမ်ၶႃႈၼႃႇ။ ၶႃႈႁဝ်းတေလၢတ်ႈၼႄသိုဝ်ႈသိုဝ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဢွၼ်ပိူၼ်ႈတိုၵ်း ဢွၼ်ပိူၼ်ႈလမ်း တႃႇတေၶႂ်ႈလႆႈမိူင်းတႆးႁဝ်း တႃႇတေၶႂ်ႈလႆႈပဵၼ်ပီႇၼႄႇ ဢၼ်ပဵၼ်ပီႈၼွင်ႉလွႆၼၼ်ႉၶႃႈ ယႃႇပေၶႂ်ႈလႆႈၶႃႈ။ ႁဝ်းမီးယူႇယဝ်ႉ ႁဝ်းတေလူဝ်ႇလႆႈၵႂႃႇတိုၵ်းဢဝ်တီႈမၢၼ်ႈ ဝၼ်းၼၼ်ႉ ႁဝ်းဢမ်ႇလူဝ်ႇလႆႈတိုၵ်းၶႃႈ။ ႁဝ်းလူဝ်ႇလႆႈဢဝ်ၵၢၼ်တိုၵ်းၼိူဝ်ပိူၼ်ႈၼႆႉ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉၸၢဝ်းၶိူဝ်းလွႆႁဝ်းၶႃႈ ဢၼ်လႆႈၵႂႃႇတၢႆၼႂ်းၼႃႈသိုၵ်းၼၼ်ႉ တေဢမ်ႇလႆႈသုမ်းဢသၢၵ်ႈသၢႆၸႂ်ၵႂႃႇၼၼ်ႉၼႆႉ လူဝ်ႇလႆႈၵိုတ်းလိုဝ်ႈ လူဝ်ႇလႆႈပေႉၵိၼ်တႆး လူဝ်ႇလႆႈတူၺ်းႁၼ်ၶိုၼ်းၵူၼ်းၸၢဝ်းၶိူဝ်းၼႂ်းၽႅၼ်ႇလိၼ်လဵဝ်ၵၼ်ဝႆႉၶႃႈၼႃႇ။ ပေႃးဝႃႈၼႂ်းၸုမ်း SSPP ၼႆႉတႄႉ တႃႇတေတိုၵ်းဢွင်ႇပေႉၸုမ်းလႂ် ဢၼ်ဝႃႈၼၼ်ႉ တိုၼ်းဢမ်ႇမီး၊ တႃႇတေဢွင်ႇပေႉၸုမ်း RCSS ၵေႃႈဢမ်ႇမီးၶႃႈ။ ၼႂ်းဝၼ်းမိူဝ်ႈၼႆႉ ပဵၼ်ၵူၼ်းသၢင်ႈလဝ်ႈ ပဵၼ်ၵူၼ်းၵဝ်းဝၢၼ်ႈၵဝ်းမိူင်း ပဵၼ်ၸူၼ်လူင်ယႃႉဝၢၼ်ႈယႃႉမိူင်းၵူၺ်းၶႃႈ။ ၼႂ်းၸုမ်းၶူဝ်းၶဵဝ် ပေႃးဝႃႈၼႆ သမ်ႉတေၽိတ်းၸႂ်ၶႃႈၼႃႇ။ သမ်ႉတေၽိတ်းၸႂ်။ ပေႃးႁဝ်းၶႃႈလၢတ်ႈၵႂႃႇလၢတ်ႈမႃး သမ်ႉဝႃႈ သူၸိူဝ်းၼႆႉ မေႃသႄႉပိူၼ်ႈၵူၺ်းၼႃႇ၊ လွင်ႈတႄႉၼႆႉ သူဢမ်ႇလၢတ်ႈ။ ဢၼ်ႁဝ်းလၢတ်ႈၼႆႉ ပဵၼ်လွင်ႈတႄႉလၢႆလၢႆ။ ဢၼ်ၽၢႆႇၶၢဝ်ႇသူလႄႈ ၵူၼ်းတႅမ်ႈတၢင်ႇၶၢဝ်ႇသူၼၼ်ႉ ဢမ်ႇမီးလွင်ႈတႄႉသေလွင်ႈၶႃႈ။ ၸွင်ႇႁူႉတီႈပွင်ႇမၼ်းၶႃႈႁိုဝ်။ ၵၢၼ်ၵူၼ်းမိူင်း ၵၢၼ်ၵူၼ်းသိုၵ်းၼၼ်ႉ ၽႂ်လႃႇဢမ်ႇႁူႉ။ ၵူၺ်းၵႃႈ ဢၼ်သူႁဵတ်းၵၢၼ်ၵူၼ်းသိုၵ်းၼၼ်ႉၼႆႉ သူတမ်ႉဢမ်ႇပႆႇႁူႉၵၢၼ်သိုၵ်း၊ သူတမ်ႉဢမ်ႇႁူႉၵၢၼ်မိူင်း၊ သူတမ်ႉဢမ်ႇႁူႉၽႅၼ်ၵၢၼ်သိုၵ်း တႃႇတေတိုၵ်းၽူႈၶဵၼ် သူတမ်ႉဢမ်ႇႁူႉတီႈပွင်ႇမၼ်း။ သမ်ႉၶိုၼ်းမႃးဝၢႆႇပၢၵ်ႇၵွင်ႈၸူးတႆးတေႃႇတႆး၊ မႃးငွႆးယိုဝ်းတႆးတေႃႇတႆး၊ မႃးငွႆးယိုဝ်းပႅတ်ႈတႆးတေႃႇတႆးယူႇ ႁဵတ်းၼႆၼႆႉ ပွင်ႇဝႃႈ သူႁူႉယဝ်ႉႁႃႉ ၵၢၼ်သိုၵ်း၊ သူႁူႉယဝ်ႉႁႃႉ ၵၢၼ်မိူင်း။ သမ်ႉမႃးၼႄဝႃႈ သူယူႇမိူင်းထႆး သူတေႁၼ်ဢီႈသင်။ တႃၵဝ်ၶႃႈၼႆႉ မီးသွင်ၶွၼ်၊ ႁူၵဝ်ၶႃႈ မီးသွင်ၶွၼ်ၶႃႈ။ ဢၼ်ၵဝ်ၶႃႈဢမ်ႇႁၼ်ၼႆႉ တႃၵဝ်ၶႃႈဢမ်ႇတူၺ်းၵႆလႆႈထိုင်မိူင်းတႆး။ ၵူၺ်းၵႃႈ ႁူၵဝ်ၶႃႈၼႆႉ မီးသွင်ၶၢင်ႈၼႆႉ တူၺ်းထိုင်ၼွၵ်ႈမိူင်းၵူႈတီႈတီႈၵွၼ်ႇၶႃႈ။ ယႃႇဝူၼ်ႉဝႃႈ ၼႂ်းၸုမ်းၶူဝ်းၶဵဝ်လႅတ်းၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ ဢၼ်ၵဝ်ၶႃႈတူၺ်းတူၺ်းယဝ်ႉၼႆ ၼႂ်းမိူင်းႁူမ်ႈတုမ်မၢၼ်ႈပတ်းပိုၼ်ႉၼႆႉ ဢၼ်ငိူဝ်ႈသေပိူၼ်ႈၼႆႉ ၸုမ်းၶူဝ်းၶဵဝ်ၼႆႉ ငိူဝ်ႈသေပိူၼ်ႈ။ ၸွင်ႇႁူႉၶႃႈၼႄႇ။ ဢၼ်ၼႆႉ လွႆၶေႃးဝႃႈ မိူင်းတႆးပွတ်းၸၢၼ်း RCSS ႁူမ်ႈမၢၼ်ႈသေ ၶုတ်းထၢၼ်ႇႁိၼ်ၶၢႆ ဢၼ်ဝႃႈၼၼ်ႉ ၵဝ်ၶႃႈပႆႇၶႂ်ႈၶူဝ်ၼႃႈမႂ်း။ ဢၼ်မႂ်းဝႃႈ မႂ်းလူင်းမႃးထိုင်ၵၢတ်ႇၽုၺ်းမိူင်းၵိုင်ၼၼ်ႉ တႃမႂ်းဝွတ်ႇႁႃႉ။ ဢၼ်တီႈၼႂ်းၸႄႈဝဵင်းၵေးသီး တႃမႂ်းဝွတ်ႇႁႃႉ။ ၼႂ်းၸႄႈဝဵင်းသီႇပေႃႉ တႃမႂ်းဝွတ်ႇႁႃႉ။ ၵွပ်ႈပိူဝ်ႈဝႃႈ မိူင်းတႆးပွတ်းၸၢၼ်းၼၼ်ႉ သူဢမ်ႇလႆႈပဵၼ်ၵူၼ်းပႂ်ႉယၢမ်းလႄႈ ၵၢဝ်ႇၼႄ RCSS ဝႃႈ ႁူမ်ႈၵၼ်တင်းမၢၼ်ႈသေႁဵတ်း။ ၼႂ်းဝၼ်းမိူဝ်ႈၼႆႉ ဢမ်ႇလူဝ်ႇလႆႈပိုတ်ႇၵဵတ်ႉၼႄပိူၼ်ႈၼႃႇ ၼႃႇ၊ ဢမ်ႇလူဝ်ႇလႆႈပိုတ်ႇၵဵတ်ႉၼႄပိူၼ်ႈ။ ၵႃႈမႂ်းၶႂ်ႈပဵၼ်ပႃယဵၼ်လႃႈ လိူၼ်ႈၵႂႃႇတၢင်းလႂ် ၵၢၼ်းၵႂႃႇတၢင်းလႂ်ၵေႃႈ ပိူၼ်ႈႁူႉၸွမ်းမူတ်းဢႃႈ ၼႂ်းဝၼ်းမိူဝ်ႈၼႆႉ ၼႃႇ။ လၢတ်ႈလွင်ႈတႄႉၽွင်ႈ လၢတ်ႈလွင်ႈတႄႉၽွင်ႈ။ ၵူၼ်းမိူင်းတႆးပွတ်းႁွင်ႇ ဢၼ်တေပၢႆႈထႅင်ႈၼၼ်ႉၵေႃႈ မီးထႅင်ႈတင်းၼမ်။ ၵွပ်ႈသင်လႃႇ၊ ၼိုင်ႈ ၵဵပ်းသိုၵ်းဢမ်ႇလႆႈလုၵ်ႈဢွၼ်ႇ ဢဝ်ၵူၼ်းထဝ်ႈၵႂႃႇၶင်ဝႆႉ၊ ဢမ်ႇပၼ်ၵိၼ်ၶဝ်ႈ ဢူတ်းၶဝ်ႈဢူတ်းၼမ်ႉ။ ဢၼ်ၼႆႉၶႃႈႁႃႉ တေႁဵတ်းပၼ်သိုၵ်း ပေႃႈမႄႈပီႈၼွင်ႉၵူၼ်းမိူင်းတႆး တေႁဵတ်းႁႂ်ႈၵူၼ်းမိူင်းတႆး ၸႂ်ယႂ်ႇပိုင်ႈဢိင်။ ၶႃႈႁဝ်းတိုၵ်ႉလႆႈႁၼ် သိုၵ်းၶူဝ်းၶဵဝ် SSPP ၵမ်ၵွင်ႈၶဵင်ႈၸေႈမိုဝ်းၼႆႉ သမ်ႉၺွပ်းဝႆႉၵူၼ်းထဝ်ႈ ဢၼ်ၶႃႈႁဝ်းလႆႈႁၼ်ၼၼ်ႉ သၢမ်ၵေႃႉ။ ၵူၺ်းၵႃႈ ပဵၼ်ၸႄႈဝဵင်းလႂ်ၼႆ ၵဝ်ၶႃႈတေဢမ်ႇလၢတ်ႈ။ ဢၼ်ၼႆႉၶႃႈႁႃႉ သိုၵ်းပေႃႈမႄႈပီႈၼွင်ႉၵူၼ်းမိူင်း၊ ဢၼ်ၼႆႉၶႃႈႁႃႉ သိုၵ်းတႃႇၶႅတ်ႇ ၶႄႇၸိူဝ်ႉၸၢတ်ႈဝၢၼ်ႈမိူင်း။ ပေႃးပဵၼ်ၽူႈၶဵၼ်ၼႆ ၵူမ်ႈႁူဝ်ပၼ်ပိူၼ်ႈ ယဵပ်ႇႁဵတ်းၽႃႈၸဵတ်ႉတိၼ်လဵၼ်ႈယူႇၼၼ်ႉ။ ပေႃးပဵၼ်တႆးႁဝ်းတႄႉ ဢသၢၵ်ႈယႂ်ႇၵူၼ်းထဝ်ႈၵေႃႈ ဝႆႉပဵၼ်ၶီႈၶႃႈၵူၺ်း။ ဢၼ်ၼႆႉပွင်ႇဝႃႈ ၼႂ်းၸုမ်းၶူဝ်းၶဵဝ်ၼႆႉ တိုၵ်ႉမီးၸႂ်ၵူၼ်းယူႇႁႃႉ။ ဢၼ်ႁဝ်းဝႃႈ တူဝ်သီႇတိၼ် ဢၼ်ႁဝ်းဢွႆႇၶဝ်ႈမၼ်းယူႇ ႁူဝ်ၶမ်ႈႁူဝ်ၼႂ်ၼၼ်ႉ ႁဝ်းဢွႆႇၶဝ်ႈမၼ်းၼႆႉ မၼ်းပၢႆႁႄႉၵင်ႈပၼ်ႁဝ်းဢႃႈ၊ မၼ်းပၢႆႁွင်ႉပၢႆႁဝ်ႇပၼ်ႁဝ်းဢႃႈ၊ မိူဝ်ႈၵူၼ်းႁၢႆႉတေမႃးႁဵတ်းႁႃႉ။ ၵူၺ်းၵႃႈ ၸုမ်းၼႆႉၼၼ်ႉ တေႁွင်ႉၶဝ်သတ်းမဵဝ်းႁိုဝ်ၶႃႈ၊ တေလႆႈႁွင်ႉသတ်းမဵဝ်းႁိုဝ်။ ဢွႆႇၶဝ်ႈယဝ်ႉ ၶိုၼ်းၶူပ်းၸဝ်ႈမၼ်းၼႆႉ လီလႆႈၵဵပ်းဢသၢၵ်ႈသၢႆၸႂ်မၼ်းဝႆႉယူႇႁႃႉၼႆ ၶိုၼ်းထၢမ်တူၺ်း ပေႃႈမႄႈပီႈၼွင်ႉၵူၼ်းမိူင်းၶႃႈလူး။ ပေႃးဝႃႈပိူၼ်ႈငိူင်ႉဝႄႈ ပေႃးၼႆၸိုင် ပေႃးဝႃႈပိူၼ်ႈငိူင်ႉၵႂႃႇတၢင်းၼႆႉတၢင်းၼၼ်ႉ ၼႆ သမ်ႉသိမ်းဢဝ်တီႈလိၼ်တီႈသူၼ် တီႈႁႆႈတီႈၼႃးပိူၼ်ႈ ၶၢႆၵိၼ် ၶၢႆၵိၼ် ၶၢႆၵိၼ်ၽႅၼ်ႇလိၼ်ၵႃႈ ၶၢႆၵိၼ်ပႃးႁိူၼ်းပႃးယေးပိူၼ်ႈ။ ဢၼ်ၼႆႉၶႃႈႁႃႉ သိုၵ်းတႃႇၵူၼ်းမိူင်း ပိုင်ႈဢိင်ၸႂ်ယႂ်ႇ။ ဢၼ်ၼႆႉႁႃႉ ဢၼ်ဝႃႈ ၸုမ်းသိုၵ်း RCSS ၵေႃႉတႄႇငဝ်ႈႁဵတ်းပဵၼ်လႄႈ ၵွႆပၢႆမႃး SSPP သမ်ႉပဵၼ်ၵူၼ်းၶၢႆၵိၼ်ၽႅၼ်ႇလိၼ်လႄႈ ႁိူၼ်းယေးၵူၼ်းမိူင်းႁႃႉ။ ၵဝ်ၶႃႈၶႂ်ႈထၢမ်တူၺ်းဢိတ်းၼိုင်ႈလူး။ မိူင်းတႆးပွတ်းႁွင်ႇ RCSS ဢမ်ႇထိုင်လႆႈ ၼႂ်းဝၼ်းမိူဝ်ႈၼႆႉၵေႃႈ ၵွပ်ႈသင်၊ ၵွပ်ႈမီးၸုမ်းဢၢႆႈငၢင်ႉ ပေႃးဢၢႆႈငၢင်ႉၼႆ တေဢမ်ႇပွင်ႇၸႂ်ၶႃႈၼေႃႈ။ မီးၸုမ်းဢၢႆႈငိူၼ်ႈသိူၼ်ႈၼၼ်ႉၶႃႈၼႃႇ။ ၸုမ်းဢၢႆႈငိူၼ်ႈသိူၼ်ႈၼႆႉ ပေႃးပိူၼ်ႈယွင်ႈၵူၼ်ႈမၼ်းဢိတ်း ပိူၼ်ႈဢဝ်မိုဝ်းၸီးၵူၼ်ႈၼၼ်ႉလႄႈ ဢိတ်းၵူၺ်း။ ၵူၺ်းၵႃႈ မၼ်းယုၵ်ႉၶိုၼ်ႈတူဝ်မၼ်းၼႆႉ ပူၼ်ႉပၢႆမႆႉ။ ၵူၺ်းၵႃႈ မၼ်းဝူၼ်ႉဝႃႈ တူဝ်မၼ်းၼၼ်ႉ ပူၼ်ႉပၢႆမႆႉ။ ၵူၺ်းၵႃႈ ဢၼ်တီႈၵူၼ်းတင်းၼမ်တူၺ်းမၼ်းၼၼ်ႉၼႆႉ တႅမ်ႇသေၽႅၼ်ႇလိၼ်မိူင်းၵွၼ်ႇၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးပီႈၼွင်ႉၶဝ်ၶႂ်ႈႁူႉ ၸိုဝ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇထၢမ်တူၺ်း ပေႃႈမႄႈပီႈၼွင်ႉၵူၼ်းမိူင်းၶႃႈ။ ၼႂ်းဝၼ်းမိူဝ်ႈၼႆႉ ၶၢဝ်ႇၵူႈတၢင်းတၢင်း ပေႃးပိူၼ်ႈထတ်းသၢင်ယဝ်ႉ ၶီႇၶျႃႇလီငၢမ်းယဝ်ႉ ပိူၼ်ႈၸင်ႇမႃးတၢင်ႇၶၢဝ်ႇ ဢၼ်ပွႆႇမၢၵ်ႇ ဢၼ်ႁၢင်ႈမၢၵ်ႇ ၵၢင်မၢၵ်ႇ ၼႂ်းၸႄႈဝဵင်းမိူင်းၵိုင်။ ၵွပ်ႈသင်လႄႈ ၶဝ်ႁဵတ်းၼၼ်လႃႇ ဝၢင်းၽႅၼ်တႃႇတေသႂ်ႇႁၢႆႉပၢႆႉသီ ၸုမ်း RCSS ၸိူင်ႉၼၼ်လႃႇၼႆ။ ၼိုင်ႈ RCSS မီးလိၵ်ႈပိုၼ်ၽၢဝ်ႇ ဢွၵ်ႇဝႆႉဝႃႈ ၼႃႈတီႈႁဝ်း တပ်ႉၵဝ်ႇႁဝ်း ဢၼ်ႁဝ်းယၢမ်ႈယူႇၸိူဝ်းၼၼ်ႉ ႁဝ်းထိုင်ဝႆႉၵူႈတီႈယဝ်ႉ။ ၽၢၵ်ႇထိုင်ၵေႃႉသိုၵ်းၵေႃႉႁၢၼ် SSPP ႁဝ်းၶႃႈ ယႃႇလႆႈဝႆႉသတိမဝ်မၢင်လႄႈ ယႃႇလႆႈပူၼ်ႉပႅၼ် ဢဝ်လွင်ႈတၢင်းၵၢၼ်သိုၵ်းသေ ၶဝ်ႈႁႃၵၼ်ၼႆ။ ဢၼ်ၼႆႉ RCSS လႆႈပရၵၢတ်ႇတဵမ် ၵမ်းဢွၼ်တၢင်းသုတ်းယဝ်ႉ။ ၵမ်းၼႆႉ ႁႃလွင်ႈတၢင်းၸိူင်ႉႁိုဝ် ဢမ်ႇတႃႇတေ ဢၼ်လၢတ်ႈဝႃႈ ၵိုတ်းတိုၵ်းၵၼ်ၼၼ်ႉ ၵူၺ်းၵႃႈ ႁဝ်းဢမ်ႇပဵင်းၽႅၼ်ၵၢၼ်သိုၵ်းသင်ၼႆ။ ၼႂ်းဝၼ်းမိူဝ်ႈၼႆႉ ဢၢႆႈသႅင်ဝႃႉပဵၼ်ၽႂ်၊ ဢၢႆႈယႃႉႁူဝ်လဵၵ်းပဵၼ်ၽႂ်၊ ယဝ်ႉၵေႃႈ မွင်ႇၼူၵ်ႉၶဵဝ်ပဵၼ်ၽႂ်။ ၼႂ်းဝၼ်းမိူဝ်ႈၼႆႉ မွင်ႇၼူၵ်ႉၶဵဝ် သင်ႇလုၵ်ႈၼွင်ႉတပႄးမၼ်းမႃး ငွႆးယိုဝ်း RCSS ၽၢႆႇတၢင်းဢွၵ်ႇဝဵင်းလၢႆးၶႃႈ မိူဝ်ႈသွင်သၢမ်လိူၼ်ပူၼ်ႉမႃးၼႆႉ ငႅၼ်ႉၸွၼ်မၼ်းၵႂႃႇ တႃႇ 10 ၵေႃႉ၊ ၵႂႃႇၵူၼ်း 20 ၵေႃႉ ငႅၼ်ႉၸွၼ် 10 ၵေႃႉ လႄႈ ဢၼ်လွတ်ႈၵႂႃႇၼၼ်ႉ သင်ဢမ်ႇလႅၼ်ႈၶိုၼ်ႈၵႃးတၼ်း ပေႃးၼႆၸိုင် ဢမ်ႇလွတ်ႈသေၵေႃႉၵွၼ်ႇ။ ဢၼ်ၼႆႉ ဢမ်ႇၸႂ်ႈ RCSS ၵႂႃႇငွႆးယိုဝ်းၶဝ်ၶႃႈၼႃႇ။ ဢၼ်ၼႆႉ မွင်ႇၼူၵ်ႉၶဵဝ် ၸႂ်ႉလုၵ်ႈၼွင်ႉမၼ်း ၸိုဝ်ႈဝႃႈ ဢၢႆႈသူႉၼၼ်ႉ ၵႂႃႇႁႃငွႆးယိုဝ်း ၸုမ်း RCSS လႄႈ ၸင်ႇလႆႈမီး လွင်ႈတၢင်းလူႉသုမ်းၸိူင်ႉၼႆ ပဵၼ်ၸိူင်ႉၼႆၶႃႈ။ ၼႂ်းၸႄႈဝဵင်းမိူင်းၵိုင်ၼႆႉၵေႃႈ ဢမ်ႇပိူင်ႈၵၼ်ၶႃႈ။ ဢမ်ႇပိူင်ႈၵၼ်။ ၵမ်းၼႆႉ ဢၼ်တီႈ RCSS ႁဵတ်းလိၵ်ႈပိုၼ်ၶၢဝ်ႇႁေ ၵမ်းၼႆႉ တေႁဵတ်းလွင်ႈတၢင်းၵႅတ်ႇ ႁဵတ်းလွင်ႈတၢင်းပႅတ်ႈလၢႆ ၼင်ႇႁိုဝ်တေတဵၵ်းတဵင် ဝိပ်ႇငႅၼ်း ပေႃႈမႄႈပီႈၼွင်ႉၵူၼ်းမိူင်းလႆႈၼၼ်ႉၼႆ သႅင်ဝႃႉ ပဵၼ်ၵူၼ်းဢၼ်ယၢမ်ႈႁၢင်ႈမၢၵ်ႇၵၢင်မၢၵ်ႇ သွၼ်လုၵ်ႈၼွင်ႉတပႄးမၼ်းႁဵတ်းသေ ႁူမ်ႈမိုဝ်းၵၼ်တင်းၸုမ်း UWSA ဢၼ်မီးဝႆႉတီႈၵၢတ်ႇၽုၺ်းၼၼ်ႉႁေ ဢွၼ်ၵၼ်သၢင်ႈသထၢၼ်ၼၵၢၼ်ႁိုဝ် ဢမ်ႇၼၼ် သၢင်ႈမိူၼ်ၸိူင်ႉၼင်ႇဝႃႈ RCSS ၼႆႉ ၶႂ်ႈၵဝ်း ႁႂ်ႈဝၢၼ်ႈႁၢမ်းမိူင်းႁၢမ်းၼႆႉ ဢဝ်တၢင်းၽိတ်းၼၼ်ႉ ပူဝ်ႉသႂ်ႇၸုမ်း RCSS ၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ဢၼ်ႁဵတ်းၼၼ်ႉ ဢမ်ႇၸႂ်ႈၸုမ်း RCSS ၶႃႈ၊ ပဵၼ်ၸုမ်းၼႂ်း တပ်ႉပွင်းၸုလေႃးလႄးၼၼ်ႉၵူၺ်း။ ၵွပ်ႈသင်လႄႈႁူႉလႃႇၼႆ ၵူၼ်းလႅတ်းဢၼ်ယူႇဝႆႉၼႂ်းၼၼ်ႉၵေႃႈမီး၊ ၵူၼ်းငိူဝ်ႈဢၼ်ယူႇဝႆႉၼႂ်းၼၼ်ႉၵေႃႈမီး။ ၼႂ်းဝၼ်းမိူဝ်ႈၼႆႉ ၵူၼ်းဢွၼ်ႇၸၼ်ႉပႃႈတႂ်ႈၼၼ်ႉ ပၼ်ၶဝ်ထွမ်ႇၶၢဝ်ႇထွမ်ႇငၢဝ်းၽွင်ႈ၊ လဵၼ်ႈၽူင်းၵေႃႈ ႁႂ်ႈပိူၼ်ႈလဵၼ်ႈၼႅတ်ႉလဵၼ်ႈလၢႆးၽွင်ႈ၊ ၼင်ႇႁိုဝ်ၶဝ်တေပွင်ႇၸႂ်။ ပေႃးၶဝ်ဢမ်ႇပွင်ႇၸႂ်ၼႆၵေႃႈ တေႃးသၶဝ်တေဢွၵ်ႇ၊ ပေႃးတေႃးသၶဝ်ဢွၵ်ႇၵေႃႈ တေလႆႈၶဝ်ႈၼႃႈသိုၵ်း၊ ပေႃးၶဝ်ႈၼႃႈသိုၵ်းၵေႃႈ တေလႆႈတၢႆဝႆး။ ဢၼ်ၼႆႉ မၼ်းတေလႆႈပူၼ်ႉတၢင်းတုၵ်ႉၶမၼ်းၵမ်းသိုဝ်ႈၶဝ်ၼႃႇ။ ဢၼ်ၼႆႉ ၽၢၵ်ႇထိုင်ၼႂ်းၸုမ်းၶူဝ်းၶဵဝ်ၶႃႈ။ ယႃႇပေလၢတ်ႈဝႃႈ ဢၢႆႈၼႆႉ မေႃပွင်ႉမေႃလၢတ်ႈၼႆ ယႃႇပေလၢတ်ႈသေၵမ်းၶႃႈ။ ပေႃးသူႁၼ်ဢၼ်ပိူၼ်ႈႁဵတ်းႁင်းႁဝ်းၼၼ်ႉၼႆ ႁဝ်းပေႃးလီၸဵပ်းၸႂ်။ မၢၼ်ႈမႃးႁဵတ်းႁင်းႁဝ်း ပေႃးလီၸဵပ်းၸႂ်။ ႁဝ်းၼင်ႇၵၼ် ၶမ်ႈၶိုၼ်းမႃးႁဵတ်းႁင်းၵၼ်ၼႆ ၸွင်ႇလီၸဵပ်းၸႂ်ၶႃႈ ၸွင်ႇလီၸဵပ်းၸႂ်ၶႃႈ။ ပေႃးႁဝ်းၶိုၼ်းမႃးတူၺ်း ပေႃးႁဝ်းၶိုၼ်းမႃးႁဵတ်း ပေႃးႁဝ်းၶိုၼ်းမႃးထတ်းတူၺ်း ၸိူင်ႉၼႆၼႆ ၸွင်ႇလီၸဵပ်းၸႂ်ၶႃႈ။ ပိူၼ်ႈႁဵတ်းႁင်းႁဝ်း ႁဝ်းပႆႇၸွႆႈၵၼ်၊ ႁဝ်းၼင်ႇၵၼ် သမ်ႉၶိုၼ်းမႃးႁဵတ်းႁင်းၵၼ်ၼႆ မၼ်းပွင်ႇဝႃႈ ပဵၼ်ၵူၼ်းငိူဝ်ႈၶႃႈၵူၼ်းလႅတ်း၊ ပွင်ႇဝႃႈ ပဵၼ်ၵူၼ်းငိူဝ်ႈၶႃႈၵူၼ်းလႅတ်း။ ၵမ်းဝႃႈ ဢၼ်ၼိုင်ႈ ၵဝ်တေၽဵဝ်ႈပႅတ်ႈ ၸိူဝ်ႉၶိူဝ်းမႂ်းဢိူဝ်ႈ၊ သွင် ၵဝ်တေၾႆးၽဝ်ပႅတ်ႈႁိူၼ်းမႂ်းဢိူဝ်ႈၼႆ ဢွၵ်းဢေႃမီးၵႃႈၼႆႉၵူၺ်း တႃႇတေႁဵတ်းသိုၵ်းႁေ ဢဝ်ဝၢၼ်ႈဢဝ်မိူင်းၼႆ မႂ်းယႃႇပေလၢတ်ႈထႅင်ႈ၊ ဢၢႆပိူၼ်ႈ ဢၢႆပိူၼ်ႈတႅၼ်းပေႃႈတႅၼ်းမႄႈမႂ်းၼႃႈ။ ၵူဝ်ပိူၼ်ႈႁူႉၸၵ်းပႃးၸိုဝ်ႈပေႃႈၸိုဝ်ႈမႄႈမႂ်း ဢၢႆၼႃႇသေ ဢၢႆယဝ်ႉဢႃႈ။ လွင်ႈတၢင်းၸိူဝ်းၼႆႉ ဝူၼ်ႉလႆႈၸိူင်ႉၼၼ်ၵူၺ်း။ ဢၼ်ပိူၼ်ႈမႃးၽဝ်ဝၢၼ်ႈၽဝ်မိူင်း ဢၼ်ပိူၼ်ႈမႃးႁႅမ်တၢႆၵူၼ်းမိူင်းႁဝ်းယူႇၼႆႉတႄႉ တႃမႂ်းမီးမွၼ်း ၸႃႉဢၼ်ဢွၵ်ႇၶၢဝ်ႇၼႆႉ မႂ်းၸင်းသေပိူၼ်ႈ လၢတ်ႈလွင်ႈတႄႉ လၢတ်ႈလွင်ႈပေႉၵိၼ်ပိူၼ်ႈၼၼ်ႉ မႂ်းတိုၼ်းထုၵ်ႇၸႂ်မႂ်းဢိတ်းၼႆ ဢၼ်ၼႆႉတိုၼ်းလႆႈႁူႉၶႃႈလႃႈ ၼႃႈ။ ၼႂ်းမိူင်းတႆးပွတ်းႁွင်ႇ ၵွပ်ႈသင်လႆႈပၢႆႈလႃႇၼႆ ၵွပ်ႈပိူဝ်ႈမိူင်းတႆးပွတ်းႁွင်ႇ ဢဝ်ယူႇဢမ်ႇလႆႈ။ ဢၼ်တီႈပၼ်ၾၢင်ႉလူင်းတီႈလုၵ်ႈၼွင်ႉတပႄးဝႃႈ တေဢၢၼ်းၶၢမ်ႈထိုင်ၽၢႆႇဢွၵ်ႇၶူင်းဢိူဝ်ႈ ၼႆလႄႈ ၼႂ်းဝၼ်းမိူဝ်ႈၼႆႉ ၵူၼ်းသိုၵ်းဢၼ်ပဵၼ်ၸုမ်းသိုၵ်း SSPP ၶူဝ်းၶဵဝ်ပွတ်းႁွင်ႇၼႆႉ သွင်ႉၵၼ်တႄႉၶႃႈ။ ၵွပ်ႈသင်လႃႇၼႆ ဢမ်ႇဢၢၼ်းၶႂ်ႈၵႂႃႇတၢႆၼႃႈသိုၵ်းလႄႈ ဢမ်ႇဢၢၼ်းၵႂႃႇတိုၵ်းတႆးတေႃႇတႆး။ သင်ဝႃႈ ႁဵတ်းၸိူင်ႉႁိုဝ်ၵေႃႈလီ ၵႂႃႇၸိူင်ႉၼၼ်ၵေႃႈလီ ဢၼ်ပဵၼ်လုၵ်ႈၸုမ်းသိုၵ်းၶူဝ်းၶဵဝ် SSPP ၽူႈႁတ်းႁၢၼ်ၼၼ်ႉ ပေႃးဝႃႈဢၢၼ်းလိုပ်ႈမၢၼ်ႈၶၢမ်ႈၵဵဝ်ၼႆ ၶဝ်ဢမ်ႇပၢႆႈၶႃႈ ၼႃႈ၊ ၶဝ်တိုၼ်းဢမ်ႇပၢႆႈ။ ၵွပ်ႈၼၼ်လႄႈ သမ်ႉတေမႃးႁႃတၢႆၶႃႈႁႃႉ တၢင်းဢွၵ်ႇၶူင်း၊ မႃးႁႃတၢႆၶႃႈႁႃႉ တၢင်းဢွၵ်ႇၶူင်း။ တီႈတၢႆၼၼ်ႉ မီးၽၢႆႇဢွၵ်ႇၶူင်းၼႆႁႃႉ။ ဝႃႈလႃႈၵေႃႈ ၽၢႆႇတူၵ်းၶူင်းၼၼ်ႉ ဢၼ်ပိူၼ်ႈဢဝ်မၢၵ်ႇၵွင်ႈတွၵ်ႇၶဝ်ႈၵွင်ႈၵေႃႈသူၼၼ်ႉ ပႆႇၵေႇၼႃႈၽၢၼ်ႉၸႂ်လႄႈ တေမႃးၽၢႆႇဢွၵ်ႇၶူင်းႁေ ၸႂ်ႉပိူၼ်ႈတွၵ်ႇတင်းၵွင်ႈၵေႃႈသူထႅင်ႈ ပႆႇတၢႆမူတ်းလႄႈ တေလႆႈၶၢမ်ႈၶူင်းမႃးႁႃႉ။ ဢၼ်ၼႆႉၶႃႈဢေႃႈ။ ၵွပ်ႈသင်လႃႇ ၶႃႈႁဝ်းႁူႉ ၵွပ်ႈပိူဝ်ႈ ၽူႈႁၢပ်ႇထၢမ်းၵၢၼ် ဢၼ်ႁၵ်ႉၸိူဝ်ႉၸၢတ်ႈႁဝ်းၶႃႈ ၽၢႆႇၵေႃႉသိုၵ်းၵေႃႉႁၢၼ် ၼႂ်းၸုမ်း SSPP ၶူဝ်းၶဵဝ်ၼၼ်ႉ ဢမ်ႇၸႂ်ႈၵူၼ်းငိူဝ်ႈၵူႈၵေႃႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ယူႇၼႂ်းၸုမ်းၶူဝ်းၶဵဝ်ၼႆႉ လႅတ်းၵေႃႈ တေလႆႈဝႆႉတူဝ်မိူၼ်ၵူၼ်းငိူဝ်ႈ။ ပေႃးဝႃႈလႅတ်းလႄႈမႅၼ်ႈႁႅၼ်ႇၼၼ်ႉၼႆ ပေႃးဢမ်ႇယူႇၽၢႆႇၶဝ်သေ သႄႉၵူၼ်းမိူင်းထႆးလႄႈ သႄႉၸုမ်း RCSS ၼႆ တိုၼ်းတေလႆႈလူင်းမိူင်းငရၢႆးၵမ်းသိုဝ်ႈ။ ဢၼ်ၼႆႉၶႃႈ ပေႃးၶႂ်ႈႁူႉတီႈပွင်ႇမၼ်း ၼႃႈ ၵဝ်ၶႃႈတႄႉ ပဵၼ်ၽၵ်းၵႃႇၵူၼ်းမိူင်းယူဝ်းယူဝ်းဝႆႉ၊ ဢမ်ႇမီးဢႃႇၼႃႇ ဢမ်ႇမီးမၢၵ်ႇၵွင်ႈ ဢမ်ႇမီးၵွင်ႈဢၵႃႉ ဢမ်ႇမီးၵွင်ႈပွတ်း ၼႃႈ။ ၵဝ်ၶႃႈတႄႉ ပဵၼ်ၵူၼ်းမိူင်းၼႆႉၵူၺ်း။ ပေႃးပီႈၼွင်ႉၶဝ်ၶႂ်ႈႁူႉၵေႃႈ လွင်ႈတၢင်းၸိူဝ်းၼႆႉ တူၺ်းမိတ်ႈမႆႈလႆႈၶႃႈ။ ဢွၵ်ႇမႃးထႅင်ႈယဝ်ႉၶႃႈ။ ဢၼ်ၼႆႉၵေႃႈ လီၶိတ်ႉၶူဝ်ဝႆႉတဵင်ႈယဝ်ႉၶႃႈၼႃႈ။ ဢၼ်ၼႆႉၵေႃႈ ၵေႃႉပိုၼ်ၽႄႈၼႆၶႃႈၼေႃႈ၊ ၵေႃႉပိုၼ်ၽႄႈ ၵေႃႉသိုပ်ႇၸွႆႈပိုၼ်ၽႄႈ ၸၢႆးႁၢၼ်ၶိူဝ်းၼႆၶႃႈၼေႃႈ၊ ၸၢႆးႁၢၼ်ၶိူဝ်းၼႆၶႃႈ။ ယဝ်ႉၵေႃႈ ၽူႈသူင်ႇၶၢဝ်ႇ လိူၼ်လႅင်းမိူင်းယႆၼႆၶႃႈၼႃႈ။ ဢၼ်ၼႆႉၵေႃႈ မႃးထွမ်ႇၵႂႃႇၸွမ်းၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်ႉၶၢဝ်ႇလပ်ႉ SSPP ႁူဝ်ႈဢွၵ်ႇမႃးၼမ်ၼႃႇလႄႈ SSPP ၶူဝ်းၶဵဝ် တေႁွင်ႉၽူႈမီးပုၼ်ႈၽွၼ်း ၵႂႃႇတီႈငဝ်ႈငုၼ်း ၽူႈသူင်ႇၶၢဝ်ႇ လိူၼ်လႅင်းမိူင်းယႆ ၸူဝ်ႈၶၢဝ်းငဝ်ႈငုၼ်း SSPP UWSA ဝၼ်းထီႉ 8၊ 4 လိူၼ် ပီ 2025။ SSPP ဢဝ်လွင်ႈတၢင်းဝႃႈ ႁွင်ႉၵူၼ်းမိူင်းႁဵတ်းပၢင်ၵုမ် လဵပ်ႈႁဵၼ်းၽၢႆႇဢုပ်ႉပိူင်ႇၼႆသေ တေႁွင်ႉၵူၼ်းမိူင်း ၵႂႃႇၶိုၼ်ႈပၢင်ႁူပ်ႉထူပ်း တီႈဝၢၼ်ႈႁႆးၼႆယူႇယဝ်ႉ။ ပေႃးထိုင်မႃးၼႂ်းဝၼ်းထီႉ 17၊ 4 လိူၼ် ပီ 2025 ၼၼ်ႉ ယူႇတီႈၸၼ်ႉၽူႈၸတ်းၵၢၼ်ဢုပ်ႉပိူင်ႇငဝ်ႈငုၼ်းသေ တေၸတ်းႁဵတ်းပၢင်လဵပ်ႈႁဵၼ်းပိူင်ၵၢၼ်ဢုပ်ႉပိူင်ႇ တီႈငဝ်ႈငုၼ်းဝၢၼ်ႈႁႆး ႁႂ်ႈပဵၼ်ၽူႈမီးပုၼ်ႈၽွၼ်း ၽူႈယိပ်းၵၢၼ်ၽၢႆႇဢုပ်ႉပိူင်ႇ ၸၼ်ႉၸုမ်းဢိူင်ႇ ၶိုၼ်ႈၼိူဝ် ၶၢဝ်းတၢင်း 1 လိူၼ် ဝႃႈၼႆ။ ၼႂ်းလွၼ်ႉၵႅၼ်ႇ ဢၼ်ၽႅၼ်ၵၢၼ်ၸတ်းႁဵတ်း ပၢင်လဵပ်ႈႁဵၼ်းၽၢႆႇဢုပ်ႉပိူင်ႇၼႆႉ SSPP ၶူဝ်းၶဵဝ် တေဢဝ်လွင်ႈတၢင်းပၢင်သွၼ်ၼႆႉသေ သွၼ်ပၼ်လၢႆးၸွပ်ႇႁႃၵူၼ်းပွႆႇၶၢဝ်ႇ သူင်ႇၶၢဝ်ႇ လွင်ႈတူင်ႉၼိုင်ၼႂ်းပိုၼ်ႉတီႈလႄႈ ၸွပ်ႇႁႃၵူၼ်းလၵ်ႉသူင်ႇၶၢဝ်ႇလပ်ႉ ၸုမ်းဝၢၼ်ႈႁႆး ပၼ်ၸုမ်းဢွၵ်ႇၶၢဝ်ႇၸိူဝ်းၼၼ်ႉ ၼႆယူႇယဝ်ႉ။ ၵႃႈမၼ်းၶႂ်ႈပိၵ်ႉလႃႈ ပိၵ်ႉၸိူင်ႉႁိုဝ်ၵေႃႈ မၼ်းဢမ်ႇယူႇဢႃႈၼႃႇ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈသင်လႄႈ ၵူၼ်းမိူင်းၼၼ်ႉ တုၵ်ႉၶယွၼ်ႉ ၸုမ်းငိူဝ်ႈငႃႈၸိူင်ႉသူမၼ်း ၼမ်ၼႃႇယဝ်ႉလႄႈ တေဢမ်ႇမီးဝၼ်း တေၵူမ်ႈၵွမ်ႈယွမ်း ၵူမ်ႈႁူဝ်ပၼ်သူယဝ်ႉၼႆၶႃႈၼေႃႈ။ မၢႆတွင်းၶမ်ႈၼႆႉ ယွၼ်ႉၶႃႈတိုၵ်ႉႁွတ်ႈထိုင်ငဝ်ႈငုၼ်းၵူၺ်းလႄႈ ဢမ်ႇၸၢင်ႈတႅမ်ႈဢွၵ်ႇၶေႃႈမုၼ်းၶၢဝ်ႇလီလီ လႄႈ ၽူႈပၼ်ႁႅင်းၶႃႈႁဝ်း လိူၼ်လႅင်းမိူင်းယႆ တင်းသဵင်ႈ ပွင်ႇၸႂ်ပၼ်ၶႃႈ ယႂ်ႇယႂ်ႇၼမ်ၼမ်သေၵမ်းၼႆၶႃႈ။ ပဵၼ်ၸိူင်ႉႁိုဝ်ၶႃႈ လွင်ႈတၢင်းၸိူဝ်းၼႆႉ ဢမ်ႇၸၢင်ႈႁဵတ်းႁိုဝ်ယဝ်ႉၼေႃႈ။ ၵႃႈၶႂ်ႈပိၵ်ႉ ၵႃႈၶႂ်ႈဢၼ်ၼႆႉလႃႈ။ ၼႃႇ ၸၢင်ႈႁဵတ်းႁိုဝ်လႃႇၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇလိူဝ်လႆႈ တၢင်းၶႂ်ႈလႆႈလႄႈၶႂ်ႈပဵၼ် ၵွပ်ႈပိူဝ်ႈဝႃႈ ဢၢၼ်းငိူဝ်ႈလႄႈႁဵတ်း ဢၢၼ်းပိုတ်ႇၵဵတ်း ပၼ်လွင်ႈဢၼ်ပိူၼ်ႈတေႁူႉႁၼ်ၸွမ်းလွင်ႈငိူဝ်ႈငိူဝ်ႈၼၼ်ႉၼႆႉ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမႃးၽတ်းၶေႃႈၼႄပီႈၼွင်ႉႁဝ်းၶဝ်ၵႂႃႇ ဢိတ်းဢွၼ်ႇ ဢွတ်းပွတ်းဢွၼ်ႇတွၼ်ႈၼိုင်ႈၼႆၵေႃႈ ၸၢႆးႁၢၼ်ၶိူဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸိုဝ်ႈၸၢႆးမၢဝ်း ၸၢႆးမၢဝ်း ၸွမ်သိုၵ်း ၶုၼ်သိုၵ်း ၼႂ်းတပ်ႉၸုမ်း SSPP ၶူဝ်းၶဵဝ် ဢၼ်မိူၵ်ႈလႄႈ ပေႉၵိၼ်ၵူၼ်းမိူင်းၼၼ်ႉ ႁၢဝ်ႈႁႅင်းတႄႉတႄႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၢႆႈမၢဝ်းၼႆၶႃႈၼေႃႈ။ ဢၢႆႈမၢဝ်း ၶႂ်ႈယိုဝ်းၶူဝ်းလၢႆးတႃႇသေႇယဝ်ႉ။ ထွမ်ႇၵႂၢမ်းလၢတ်ႈမၼ်း မိူဝ်ႈလႂ်ၵေႃႈ မၼ်း မိူဝ်ႈၽွင်းမၼ်းတိုၵ်ႉ ၸွမ်းၸုမ်းပိတ်ႉမၢၵ်ႇၼင် ဢၼ်ၸဝ်ႈသၢႆလၢဝ်ၶိူဝ်း ၸဝ်ႈဢွၼ်ႇလဵၼ်ႈၵႂႃႇ တၢင်းၼိုင်ႈၼႃႇ တၢင်းၼိုင်ႈယဝ်ႉတၢင်းၼိုင်ႈ ႁႂ်ႈပဵၼ်လွင်ႈၸမ်ၸႂ် ၵူၼ်းၼုမ်ႇၼႂ်းမိူင်းတႆးၼၼ်ႉ ႁၼ်မၼ်းတႅမ်ႈတၢင်ႇ ၼႃႈၽဵတ်ႉမၼ်းဝႃႈ ၽႂ်တေၵႂႃႇယိုဝ်းဢၢႆႈလၢႆး မႃးႁွင်ႉပႃးၵဝ်ၽွင်ႈ မႃးႁွင်ႉပႃးၵဝ်ၽွင်ႈၼႆ ၽွင်းၼၼ်ႉ တေပဵၼ်ၶၢဝ်းယၢမ်းဢၼ် ႁဝ်းဢဝ်ႁႅင်းသိုၵ်း 300 ၵေႃႉ ၶဝ်ႈယိုဝ်းၵေႃႉႁၢၼ်ၶူဝ်းလၢႆး 18 ၵေႃႉ တီႈၵဵတ်းၽူၼ် ဢိူင်ႇၼွင်ၵေႃႇ တူင်ႇဝဵင်းသီႇပေႃႉၼၼ်ႉ ၽၢႆႇၵိၼ်ၶဝ်ႈၵိၼ်ငိုၼ်း ၵူၼ်းမိူင်းသေ ဢဝ်ႁဵတ်းပၢႆးမၢၵ်ႈမီး တူဝ်ၸဝ်ႈၵဝ်ႇၼၼ်ႉၵေႃႈ ဢၢႆႈမၢဝ်းၼႆႉ တၼ်းတႃႇသေႇ ဢမ်ႇဝူၼ်ႉထိုင်တၢင်းယၢပ်ႇၵူၼ်းမိူင်း ဝူၼ်ႉတႃႇလႆႈငိုၼ်း ပဵၼ်ပၢႆးမၢၵ်ႈမီးတူဝ်ၵဝ်ႇၵူၺ်း။ ၼႆႉပဵၼ်ၽၢင်ႁၢင်ႈ ၼုင်ႈၶူဝ်းတူဝ်သတ်းမိူၵ်ႈႁၢႆႉ ဢၼ်မေႃပေႉၵိၼ်ႁႅမ်တၢႆ ၸိူဝ်ႉၶိူဝ်းတႆးၶႃႈ ပဵၼ်ၸိူင်ႉၼႆၶႃႈ။ တူၺ်းၼႃႈမၼ်းၵေႃႈ ၶႃႈမႃးတူၺ်းၼႃႈမၼ်းၼႆၶႃႈၼႃႇ ပဵၼ်ၼႃႈတၢႆႁူင်ၶႃႈ။ ဢမ်ႇၸႂ်ႈပဵၼ်ယေႃးၵႃႇႁေတၢႆ တေလႆႈတၢႆတႂ်ႈမၢၵ်ႇၵွင်ႈ။ ၵူၺ်းၵႃႈ မၢၵ်ႇၵွင်ႈၼၼ်ႉသမ်ႉပဵၼ် မၢၵ်ႇၵွင်ႈဢူၺ်းလီမၼ်းၶဝ် ဢမ်ႇၸႂ်ႈမၢၵ်ႇၵွင်ႈၽူႈၶဵၼ်ၶႃႈၼႃႇ။ ဢၼ်ၼႆႉ တိုၼ်းတေလႆႈႁူႉၶႃႈ။ ၵွပ်ႈပိူဝ်ႈတူၺ်းၼႃႈမၼ်းၼႆႉ ဢမ်ႇၸႂ်ႈၵူၼ်းလႅတ်းၶႃႈ ပဵၼ်ၵူၼ်းငိူဝ်ႈလႄႈယွင်ႈၶိုၼ်ႈဢိတ်းၵူၺ်း။ ၵမ်းၼႆႉ ပေႃးဝႃႈပိုတ်ႇပၢင်တိုၵ်းမႃးမိူဝ်ႈလႂ်ၵေႃႈ ၵွၵ်းႁူဝ်မၼ်းတေဢဝ်ဢွၵ်းဢေႃမၼ်းဝၢၵ်ႇဝိူဝ်ႈ ၸပ်းတူၼ်ႈမႆႉဝႆႉၵမ်းသိုဝ်ႈၶႃႈ။ သူပ်းယမ်ၵႂၢမ်းၵႂႃႇ ဝႃႈသင်ပဵၼ်ၼၼ် ၶႃႈၸၢႆးဝၼ်းယွၼ်းသူးဝႆႉ ပဵၼ်ၸိူင်ႉႁိုဝ် ၼႆၶႃႈၼႃႇ။ ၶႃႈတေလၢတ်ႈၼႄမွၵ်ႈၼႆႉၵေႃႈ ဢၼ်ၼႆႉၵေႃႈ ၶႃႈတေမႃးသပ်းလႅင်းၼႄ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ ဢၼ်ၼႆႉၵေႃႈ ၽူႈသူင်ႇၶၢဝ်ႇသိူဝ်ထိူၼ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်ၼႆႉ ၶႃႈႁဝ်းတေသပ်းလႅင်းၼႄ ဢွၼ်တၢင်းဢိတ်းဢွၼ်ႇ ပွတ်းဢွၼ်ႇတွၼ်ႈၼိုင်ႈၵွၼ်ႇၼႆၶႃႈၼႃႇ။ ဢၼ်ၼႆႉၵေႃႈ သိုၵ်းၵူဝ်းၵၢင်ႉ သိုဝ်ႉၸႂ်ၵူၼ်းမိူင်းတႆးၶႃႈ။ သိုဝ်ႉၸႂ်ၵူၼ်းမိူင်းတႆးလႄႈ တႃႇတေလႆႈၸႂ်ပေႃႈမႄႈပီႈၼွင်ႉၵူၼ်းမိူင်းၼႂ်းပိုၼ်ႉတီႈ ဢၼ်ပဵၼ်ၸၢဝ်းၶိူဝ်းတႆးႁဝ်းၶႃႈၼၼ်ႉ လႄႈ ၼႂ်းၼႃႈတီႈဢၼ်ၶဝ်ၸွႆႈထႅမ်ၸိူဝ်းၼၼ်ႉ တေပဵၼ်ၸႂ်ၶဝ်ၼၼ်ႉၼႆ ၶဝ်ဢဝ်ငိုၼ်းသိုဝ်ႉဢဝ်ၸႂ်ၵူၼ်းမိူင်းတႆးၼႆ။ ဢၼ်ၼႆႉ ပေႃးပီႈၼွင်ႉၵူၼ်းမိူင်းတႆးၶဝ်ပႆႇပွင်ႇၸႂ်ၼႆ ၶဝ်လႆႈငိုၼ်းယဝ်ႉၼႆ ယွၼ်ႉဝႃႈ ၵမ်ႈပႃႈၼမ် ၶဝ်ပဵၼ်ၵူၼ်းလီဢိူဝ်ႈၼႆ ပေႃးႁဝ်းလႆႈငိုၼ်းၶႃႈၼႃႇ ၶဝ်ပဵၼ်သိုၵ်းလီဢိူဝ်ႈ ၶဝ်ပဵၼ်သိုၵ်းၸိူင်ႉၼၼ် တီႈတႄႉၼၼ်ႉ ၶဝ်ၶႂ်ႈလႆႈၽႅၼ်ႇလိၼ်ႁဝ်း ၶဝ်ၶႂ်ႈလႆႈၸႂ်ႁဝ်း။ ပေႃးၵမ်းလိုၼ်းသုတ်းမႃး ဢၼ်ၶဝ်တေလႆႈၼၼ်ႉၼႆ ၼမ်သေဢၼ်ၶဝ်ၸွႆႈႁဝ်းၼႆႉၼႆ ယႃႇပေလိုမ်းဝူၼ်ႉၶႃႈၼႃႇ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ MNDAA ပၼ်ငိုၼ်းသႂ်ႇတႅၼ်း ၼိုင်ႈႁိူၼ်းလႂ် 50 သႅၼ် တႃႇလင် တႃႇလင်ႁိူၼ်း 309 လင် ဢၼ်လႆႈလူႉၵွႆ မိူဝ်ႈပၢင်တိုၵ်းသိမ်းဢဝ်ဝဵင်းလႃႈသဵဝ်ႈ။ ဝၼ်းထီႉ 7 4 လိူၼ် ပီ 2025 သိူဝ်ထိူၼ်ႇ မိူဝ်ႈၼႆႉယူႇတီႈ တပ်ႉသိုၵ်းၵူဝ်းၵၢင်ႉ MNDAA လႆႈပၼ်ငိုၼ်းသႂ်ႇတႅၼ်း ၼိုင်ႈႁိူၼ်းလႂ် 50 သႅၼ် တႃႇလင်ႁိူၼ်း 309 လင် ဢၼ်လႆႈလူႉၵွႆ ၽွင်းၼႂ်းပၢင်တိုၵ်း သိမ်းဢဝ်ဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ၽွင်းၽႅၼ်ၵၢၼ်ယၢၼ်သိုၵ်း 1027 ၼၼ်ႉဝႃႈၼႆ။ ပၢင်ၵႅဝ်ႈယိုၼ်ႈမွပ်ႈငိုၼ်း ၵႃႈသႂ်ႇတႅၼ်းၼႆႉ လႆႈၸတ်းတီႈႁူင်းႁေႃၶၢၼ်းမႃႉ ဢၼ်မီးၼႂ်းဝဵင်းလႃႈသဵဝ်ႈ တီႈၼိုင်ႈ မိူဝ်ႈၼႂ်းလိူၼ်ထီႉ 4 ဝၼ်းထီႉ 7 တွၼ်ႈယၢမ်းၵၢင်ၼႂ်သေ ဢၼ်ၶဝ်လႆႈယိုၼ်ႈပၼ်တီႈၵူၼ်းၸိူဝ်းဢၼ်ႁိူၼ်းယေးၶဝ်လူႉၵွႆ တင်းမူတ်း ၽွင်းၼႂ်းပၢင်တိုၵ်းသိမ်းဢဝ်ဝဵင်းလႃႈသဵဝ်ႈတႄႉ မီးယူႇတႃႇ ယွၼ်းၼွမ်းၶႃႈ 309 လင် 309 လင် လႆႈႁူႉၼင်ႇၼႆ။ ယွၼ်ႉပိူဝ်ႈမိူင်းၶႄႇမိပ်ႇဢီးလႄႈ ပေႃးထိုင်မႃးၼႂ်းလိူၼ်ထီႉ 4 ဝၼ်းထီႉ 21 ၼႆႉ တပ်ႉသိုၵ်းၵူဝ်းၵၢင်ႉ MNDAA တေလႆႈထွႆဢွၵ်ႇ ဝဵင်းလႃႈသဵဝ်ႈယဝ်ႉလႄႈ တေလႆႈၶိုၼ်းသိမ်းဢဝ်ၶိူင်ႈၸႂ်ႉၶူဝ်းတိုဝ်း တီႈႁူင်းယႃလႃႈသဵဝ်ႈလႄႈ ၶိူင်ႈၾႆးၾႃႉ သၢႆၾႆးၾႃႉ ဢၼ်မီးဝႆႉတီႈလုမ်းၾႆးၾႃႉ CPEPC ၸိူဝ်းၼၼ်ႉၵေႃႈ တေႃႉၶၢႆႉဢဝ်ၵႂႃႇၸွမ်းတင်းမူတ်းၼႆယူႇယဝ်ႉ။ ၵဵဝ်ႇလူၺ်ႈလွင်ႈဢၼ်ငိုၼ်း ဢၼ်ၵူဝ်းၵၢင်ႉ MNDAA ၶဝ်တေထွၼ်ထွႆဢွၵ်ႇ ဝဵင်းလႃႈသဵဝ်ႈၵႂႃႇၼၼ်ႉတႄႉ ယူႇတီႈၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA လႄႈ ၶွင်ႇသီႇသိုၵ်းမၢၼ်ႈၶဝ်တႄႉ ဢမ်ႇပႆႇပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်သင်ဝႃႈၼႆ။ ႁွင်းပၢင်တိုၵ်း ၽႅၼ်ၵၢၼ်ယၢၼ်သိုၵ်း 1027 ပွၵ်ႈၵမ်းသွင်ၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ဢွၼ်ဢဝ်ၸုမ်းလုၵ်ႉၽိုၼ်ႉ လၢႆမူႇလၢႆၸုမ်းသေ လေႃႇတိုၵ်းသိမ်းဢဝ် တပ်ႉတိူင်းၸဵင်ႇႁွင်ႇဝၼ်းဢွၵ်ႇ ဢၼ်ပၵ်းတီႈဝဵင်းလႃႈသဵဝ်ႈၼၼ်ႉသေ ၸင်ႇသိမ်းလႆႈဝဵင်းလႃႈသဵဝ်ႈတင်းမူတ်းသေ ၵုမ်းၵမ်ႁွင်းငမ်းမႃး ဢမ်ႇပႆႇတၼ်းႁိုင် ယွၼ်ႉႁႅင်းမိပ်ႇဢီးလႄႈ ဝဵင်းမိပ်ႇဢီးၶႄႇလႄႈ MNDAA တေလႆႈယုၵ်ႉဢဝ်ဝဵင်းလႃႈသဵဝ်ႈ မွပ်ႈဢၢပ်ႈပၼ်သိုၵ်းမၢၼ်ႈသေ ၶိုၼ်းထွႆဢွၵ်ႇဝဵင်းလႃႈသဵဝ်ႈၵႂႃႇ မွၵ်ႈ 3 လၵ်း လႆႈႁူႉမီးၼင်ႇၼႆ ငဝ်းလႅင်းႁုၼ်ႈမႂ်ႇ။ ဢၼ်ၼႆႉဢမ်ႇၸႂ်ႈၶႃႈလူး။ သင်ဝႃႈမၢၼ်ႈ သင်ဝႃႈသိုၵ်းၵူဝ်းၵၢင်ႉထွႆဢွၵ်ႇယဝ်ႉၼႆ ဝႃႉတင်းမၢၼ်ႈ တေမႅင်ႇၵၼ်ၵေႃႉၶိုင်ႈၶႃႈ။ ၵွပ်ႈသင် တီႈဝဵင်းလႃႈသဵဝ်ႈၼႆႉ မၼ်းမီးၵၢင်ႁိူဝ်းမိၼ်။ ၵွပ်ႈၼၼ်လႄႈ ႁိူဝ်းမိၼ်ဝႃႉ လုၵ်ႉပၢင်သၢင်းမႃးလူင်းလႃႈသဵဝ်ႈ။ ဢၼ်တီႈဝႃႉၶဝ်ၶႂ်ႈလႆႈမိူင်းတႆးၼႆႉ ၵွပ်ႈပိူဝ်ႈဝႃႈ ၶႂ်ႈလႆႈဝဵင်းလူင်လႃႈသဵဝ်ႈ လႄႈ ဝဵင်းၵဵင်းတုင်ၼႆႉ ၶဝ်ၶႂ်ႈလႆႈသေပိူၼ်ႈ ဢၼ်ၼႃႇ။ တီႈဝဵင်းတႃႈၶီႈလဵၵ်းၼႆႉ ၵွပ်ႈသင်လႄႈ ဝႃႉၶဝ်ပႆႇတူင်ႉတိုၼ်ႇသင်။ ၵွပ်ႈၼၼ်လႄႈ ဢမ်ႇပႆႇတူင်ႉတိုၼ်ႇၼၼ်ႉ သိုၵ်းဝႃႉၶဝ်ႈဢိူမ်ႈၸမ်ဝဵင်းတႃႈၶီႈလဵၵ်းၼႆႉ မီးတင်းၼမ်တင်းလၢႆ။ ပီႈၼွင်ႉၶဝ်ပႆႇႁူႉႁၼ်ၸွမ်းၸိူင်ႉၼႆတႄႉ ၶႃႈႁဝ်းၵေႃႈပႆႇၸၢင်ႈလၢတ်ႈၸွမ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ လဝ်းပၢၼ်း ဢၼ်ပဵၼ်လဝ်းပၢၼ်းၸုမ်းဝႃႉၶဝ်ၼႆႉ ၸုမ်းဢၼ်ႁဵတ်းၽိတ်းပၵ်းပိူင်မၢႆမီႈ လုမ်းၵမ်ႇၽႃႇၼၼ်ႉၶႃႈၼေႃႈ ၼႂ်းဝဵင်းတႃႈၶီႈလဵၵ်းၼႆႉ ၼမ်သေပိူၼ်ႈၶႃႈ ၼႂ်းဝၼ်းမိူဝ်ႈၼႆႉ ၸွမ်းၶႅပ်ႈဝဵင်းလႅၼ်လိၼ်ၼၼ်ႉၶႃႈၼႃႇ။ ဢေႃႈ ဢၼ်ၼႆႉၵေႃႈ တေပဵၼ်ၶၢဝ်ႇၶႃႈႁဝ်းၸၢႆးဝၼ်း ၼႂ်းဝၼ်းမိူဝ်ႈၼႆႉလႄႈ တေယွၼ်းၵိုတ်းလိုဝ်ႈ ဝၼ်းတၢင်းၼႃႈ တေမႃးၽၢၵ်ႇထိုင် ပီႈၼွင်ႉၶဝ်ၵႂႃႇထႅင်ႈၼႆၶႃႈၼေႃႈ။ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။